ပပ်ႉလီလီ 10 လဵမ်ႈ ဢၼ်ပဵၼ်ႇၸၢတ်ႈပၢၼ်ၵူၼ်း တင်းၵမ်ႇၽႃႇ ဝၢႆးသေလႆႈဢၢၼ်ႇ ပပ်ႉလိၵ်ႈၸိူဝ်းၼႆႉၼႆၶႃႈ။ ပဵၼ်ပပ်ႉလိၵ်ႈဢၼ်လႂ်လၢႆလၢႆ 10 ဢၼ်ၼႆႉၼႆႉ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ သဵင်ပပ်ႉတႆး။ ပပ်ႉလိၵ်ႈမၢႆထီႉၼိုင်ႈ မီးၸိုဝ်ႈဝႃႈ The Alchemist၊ ၽူႈတႅမ်ႈမီးၸိုဝ်ႈဝႃႈ Paulo Coelho ၶႃႈ။ ဢၼ်ၼႆႉၼႆႉ မၼ်းလၢတ်ႈၵဵဝ်ႇၵပ်းလွင်ႈ ၵၢၼ်ၸွမ်းႁႃ လွင်ႈၵႂၢမ်းၾၼ် လွင်ႈပဝ်ႉမၢႆၸဝ်ႈၵဝ်ႇ ၸိူင်ႉၼႆၶႃႈ။ ပပ်ႉမၢႆထီႉသွင် မီးၸိုဝ်ႈဝႃႈ Atomic Habits ၼႆၶႃႈ။ ပပ်ႉဢၼ်ၼၼ်ႉၼႆႉ ပဵၼ်ၽူႈတႅမ်ႈ မီးၸိုဝ်ႈဝႃႈ James Clear ၼႆၶႃႈၼႃႇ။ ယဝ်ႉၵေႃႈ ပပ်ႉၼႆႉၵေႃႈ ပဵၼ်ပပ်ႉဢၼ်တႅမ်ႈဝႆႉ ၵဵဝ်ႇၵပ်းလွင်ႈပိၼ်ႇၸၢတ်ႈပၢၼ် လူၺ်ႈၵၢၼ်ပိၼ်ႇတၢင်းယၢမ်ႈၸဝ်ႈၵဝ်ႇ။ ဢၼ်ၼႆႉ ၶႃႈယၢမ်ႈလၢတ်ႈဝႆႉတီႈၼႂ်းၶျွင်ႈသဵင်ပပ်ႉတႆးလႆႈမိူၼ်ၵၼ်ၶႃႈ။ ယဝ်ႉၵေႃႈ ပပ်ႉထႅင်ႈဢၼ်မီးၸိုဝ်ႈဝႃႈ Man's Search for Meaning ၼႆၶႃႈ။ ၽူႈတႅမ်ႈမီးၸိုဝ်ႈဝႃႈ Viktor Frankl ၶႃႈ။ လွင်ႈၵၢၼ်ဢဝ်တူဝ်လွတ်ႈ ၼႂ်းၶွၵ်ႈၼႃႇသီႇ လႄႈ ၵၢၼ်ႁဵၼ်းႁူႉလွင်ႈတုၵ်ႉၶ ၼႆၶႃႈ။ ပပ်ႉမၢႆထီႉသီႇ ဢၼ်ႁဝ်းၶႃႈလူဝ်ႇလႆႈဢၢၼ်ႇတႄႉ ဢၼ်ၼႆႉၵေႃႈ ပဵၼ်ပပ်ႉၵဝ်ႇၵႄႇဢၼ်ၼိုင်ႈ ၸိုဝ်ႈႁွင်ႉဝႃႈ Think and Grow Rich ၼႆၶႃႈ။ ၽူႈတႅမ်ႈၵေႃႈပဵၼ် Napoleon Hill ၼႆၶႃႈ။ ၼႆႉၵေႃႈပဵၼ်ပၢၼ်သိုပ်ႇပၢၼ်မႃးၶႃႈၼေႃႈ။ ၵဵဝ်ႇၵပ်းလွင်ႈဢီႈသင်ၶႃႈလႃႇ လၵ်းၵၢၼ်ဝူၼ်ႉသၢင်ႈသထေး လၢႆလုၼ်ႈလၢႆလုၼ်ႈ ၸိူင်ႉၼႆၶႃႈၼႃႇ။ ပိူၼ်ႈႁဵတ်းၸိူင်ႉႁိုဝ် ပဵၼ်ၵူၼ်းသထေးမႃး ပိူၼ်ႈႁဵတ်းၸိူင်ႉႁိုဝ်ဝူၼ်ႉ ၸိူင်ႉၼႆၶႃႈ။ ယဝ်ႉၵေႃႈ မၢႆထီႉႁႃႈ The Power of Now လွင်ႈတိုၼ်ႇတဵၼ်ႈ ႁဵၼ်းႁူႉဢဵၼ်ႁႅင်းလူင် ယၢမ်းလဵဝ်ၼႆႉ ပဵၼ်ၸိူင်ႉႁိုဝ်။ ၽူႈတႅမ်ႈၵေႃႈ မီးၸိုဝ်ႈဝႃႈ Eckhart Tolle ၼႆၶႃႈၼေႃႈ။ ယဝ်ႉၵေႃႈ မၢႆထီႉႁူၵ်းၶႃႈ Rich Dad and Poor Dad ပဵၼ် ပေႃႈသထေးလႄႈ ပေႃႈၵေႃႉၽၢၼ် ၼႆၶႃႈ။ ၽူႈတႅမ်ႈမီးၸိုဝ်ႈဝႃႈ Robert Kiyosaki ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းလၢတ်ႈၵဵဝ်ႇၵပ်းလွင်ႈ မႃးပိၼ်ႇပၢႆးဝူၼ်ႉၶွင်ၵၢၼ်ငိုၼ်း ၵူၼ်းတီႈဢၼ်ၸႂ်ႉငိုၼ်းၸႂ်ႉတွင်း ႁဵတ်းၸိူင်ႉႁိုဝ် လႄႈ ၵၢၼ်လူင်းတိုၼ်းလၢင်း ၼႆၶႃႈ။ ယဝ်ႉၵေႃႈ ပပ်ႉမၢႆထီႉၸဵတ်း ဢၼ်ထုၵ်ႇလီႁူႉၵေႃႈ The Seven Habits of Highly Effective People ဢၼ်ၼႆႉ ၶႃႈယၢမ်ႈလၢတ်ႈဝႆႉတီႈၼႂ်းၶျွင်ႈၶွင်သဵင်ပပ်ႉတႆးယဝ်ႉၶႃႈ။ ၽူႈတႅမ်ႈၵေႃႈ မီးၸိုဝ်ႈဝႃႈ Stephen Covey ၼႆၶႃႈ။ ပေႃးမႃးပဵၼ်ၽၢႆႇတႆးၵေႃႈ ပဵၼ်ပပ်ႉဢၼ်လၢတ်ႈၵဵဝ်ႇၵပ်းလွင်ႈ ၸဵတ်းတၢင်းယၢမ်ႈ ဢၼ်ၵူၼ်းဢွင်ႇမၢၼ်ၶဝ်ႁဵတ်း ၼႆၶႃႈ။ မၢႆထီႉပႅတ်ႇၶႃႈ Start with Why ၼႆႉ တႄႇၸႃႉတီႈၶေႃႈၵႂၢမ်းထၢမ် ႁွင်ႉဝႃႈ ယွၼ်ႉသင်လႄႈႁဝ်းႁဵတ်း ၼၼ်ႉၼေႃႈ။ ၼႃႇ တႄႇတီႈ ယွၼ်ႉသင်လႄႈႁဝ်းႁဵတ်း ႁဝ်းဢဝ်ႁႅင်းၸႂ်မႃးလႄႈ လႆႈဢွၼ်ႁူဝ် လုၵ်ႈၼွင်ႉတပႄးၼႆႉ ဢွၼ်ႁူဝ်ထူဝ်းၼႃႈပိူၼ်ႈ။ ၵူၼ်းတႅမ်ႈၵေႃႈ မီးၸိုဝ်ႈဝႃႈ Simon Sinek ၼႃႇၶႃႈ။ ယဝ်ႉၵေႃႈ မၢႆထီႉၵဝ်ႈၶႃႈ How to Win Friends and Influence People ၼႃႇၶႃႈ။ ႁဵတ်းၸိူင်ႉႁိုဝ် ဢဝ်ပႄႉ ၼၼ်ႉၵေႃႈ ႁဵတ်းၸိူင်ႉႁိုဝ် ၶူႈမိုဝ်းၵၢၼ်ၵပ်းသိုပ်ႇၵပ်းသၢၼ် သိုၵ်းသၢင်ႇဢူၺ်းၵေႃႉ လႄႈ ႁဵတ်းႁႂ်ႈၸၢတ်ႈပၢၼ်ၸဝ်ႈၵဝ်ႇလႅၵ်ႈလၢႆႈ ၸိူင်ႉၼၼ်ၼေႃႈ။ ဢၼ်ၼႆႉၵေႃႈ ၽူႈတႅမ်ႈမီးၸိုဝ်ႈဝႃႈ Dale Carnegie ၼႆၶႃႈ။ ယဝ်ႉၵေႃႈ မၢႆထီႉ 10 ပပ်ႉထႅင်ႈဢၼ်ၼိုင်ႈ ဢၼ်ႁဝ်းၶႃႈထုၵ်ႇလီလႆႈလူၵေႃႈ မီးၸိုဝ်ႈဝႃႈ The Subtle Art of Not Giving a Fuck ၼႆၶႃႈၼေႃႈ။ ၼႆႉၵေႃႈ မီးၸိုဝ်ႈဝႃႈ ၵူၼ်းတႅမ်ႈမၼ်းပဵၼ် Mark Manson ၼႆၶႃႈ။ လၢႆးၵၢၼ် ၵၢၼ်လိူၵ်ႈႁဵတ်း ဢၼ်ၼမ်လွင်ႈတႄႉတႄႉ မၢင်ပွၵ်ႈမႃး ႁဝ်းၸႂ်ႉၸၢတ်ႈပၢၼ် ႁဝ်းဢမ်ႇႁူႉဝႃႈ ႁဝ်းတေလူဝ်ႇႁဵတ်းဢီႈသင် မၼ်းၼမ်လွင်ႈ ႁဝ်းလူဝ်ႇၾူဝ်းၵတ်ႉတီႈလႂ်တႄႉတႄႉ ႁဝ်းဢမ်ႇႁူႉ။ ၼၼ်ႉလႄႈ ပပ်ႉဢၼ်ၼၼ်ႉၼႆႉ မၼ်းတေလၢတ်ႈၼႄလွင်ႈဢၼ်ဝႃႈ ၼႂ်းၸၢတ်ႈပၢၼ်ႁဝ်းၼႆႉ ႁဝ်းတေၾူဝ်းၵတ်ႉဢီႈသင် ႁႂ်ႈၸၢတ်ႈပၢၼ်ႁဝ်းၶိုၼ်ႈၼႆၶႃႈ။ ဢေႃႈၶႃႈ ပပ်ႉၸိူဝ်းၼႆႉ ၶႃႈတေမႃးသပ်းလႅင်းၼႄ ၶိုၼ်းမႃးၶႆႈၼႄ ႁုပ်ႈၵႅပ်ႈ ႁႂ်ႈၵေႃႈမႃးလၢတ်ႈၼႄၵႂႃႇ ထႅင်ႈဢိတ်းၼိုင်ႈၶႃႈၼေႃႈ။ တေႃႈလဵဝ်တႄႉၵေႃႈ ႁဝ်းမႃးႁူႉၸႂ် လွင်ႈပပ်ႉၸိူဝ်းၼႆႉၵွၼ်ႇၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။